မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉဝၼ်းထီႉ 19 လိူၼ်ထူၼ်ႈ 4 ပီ 2021 ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ သိုၵ်းမၢၼ်ႈယိုဝ်းၵွင်ႈလူင်သႂ်ႇ တပ်ႉ RCSS/SSA တီႈလွႆၵေႃႇဝၼ်း။ ဝၼ်းထီႉ 18 လိူၼ်ထူၼ်ႈ 4 ပီ 2021 ၶၢဝ်းယၢမ်းႁူဝ်ၶမ်ႈ 5 မူင်း 45 မိၼိတ်ႉ သိုၵ်းမၢၼ်ႈတပ်ႉႁူၺ်ႈၶၢႆႉ ဢၼ်ပၵ်းတေႃႇၼႃႈလွႆၵေႃႇမိူင်း ႁၢင်ႇၵႆငဝ်ႈငုၼ်းၼႃႈလိၼ်သိုၵ်းမၢႆ 1 ၵဵင်းတုင် လွႆၵေႃႇဝၼ်း မွၵ်ႈ 6 လၵ်းၼၼ်ႉ ယိုဝ်းၵွင်ႈလူင် 120 mm သႂ်ႇတပ်ႉလွႆၵေႃႇဝၼ်း တူၵ်းသႂ်ႇတီႈၼႂ်းႁႆႈၵူၼ်းဝၢၼ်ႈ ႁူၺ်ႈပၢင်ၵႂၢႆး ၵူၼ်းဝၢၼ်ႈတူၵ်းၸႂ် ပၢႆႈၸူးလႅၼ်လိၼ်ထႆး။ ၽူႈမီးပုၼ်ႈၽွၼ်းၸဝ်ႈၼိုင်ႈလၢတ်ႈၼႄဝႃႈ ဢမ်ႇတိူဝ်ႉၺႃးၽႂ်ၼင်ႇၵဝ်ႇ ၵူၼ်းဝၢၼ်ႈတူၵ်းၸႂ်သေပၢႆႈၼၼ်ႉၶႃႈၼႃႇ။ ၾၢႆႇသိုၵ်းမၢၼ်ႈတႄႉဝႃႈ ၵူၼ်းၶဝ်ပၢႆႈတပ်ႉၼႆသေယိုဝ်းၼႆၶႃႈဝႃႈ။ ႁၢင်ႇၵႆၵၼ်မွၵ်ႈ 5 ထိုင် 6 လၵ်းၼႆလႄႈ ၾၢႆႇႁဝ်းတႄႉဢမ်ႇတွပ်ႇသင်ၶႃႈ ဝႃႈၸိူင်ႉၼႆ။ မိူဝ်ႈႁၢင်လိူၼ်ထူၼ်ႈထီႉ 3 ၼၼ်ႉ သိုၵ်းမၢၼ်ႈတႃႈၶီႈလဵၵ်း တႅမ်ႈလိၵ်ႈၸူးထႆးဝႃႈ တေယိုဝ်းတပ်ႉ RCSS/SSA ဢၼ်ပၵ်းႁိမ်းလႅၼ်လိၼ်ထႆးၵူႈတီႈ ဝၢႆးၼၼ်ႉပွႆႇၶိူင်ႈမိၼ်တရူၼ်း ပၼ်ႇလဵပ်ႈႁိမ်းႁွမ်းတပ်ႉ RCSS/SSA ၸွမ်းလႅၼ်လိၼ်ထႆးလၢႆတီႈ။ ၾၢႆႇထႆးၵေႃႈမႆႈၸႂ်လွင်ႈႁူမ်ႇလူမ်ႈလႄႈ ပွႆႇၶိူင်ႈမိၼ်တရူၼ်း ႁိူဝ်းမိၼ်ထၢႆႇႁၢင်ႈ ဢဝ်ၶိူင်ႈၵုမ်း ပႂ်ႉတူၺ်းၸွမ်းသၢပ်ႇၼမ်ႉလႅၼ်လိၼ်ယူႇၵူႈဝၼ်း။ ၾၢႆႇ RCSS/SSA ၵေႃႈလၢတ်ႈဝႃႈ ႁူမ်ႈမႃးပဵၼ်ၸုမ်းၵိုတ်းတိုၵ်းသေတႃႉ ၵၢၼ်သိုၵ်းတႄႉ တူဝ်ႈတၼ်းတႃႇတေယိုဝ်းသေႇသေႇယဝ်ႉ ဝႃႈၼႆ။ RCSS/SSA ၼႆႉ ပဵၼ်ၸုမ်းလူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA သေတႃႉ ပိုၼ်ၽၢဝ်ႇဢမ်ႇႁၼ်လီ လွင်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း။ ၾၢႆႇၼိုင်ႈၵေႃႈ ႁပ်ႉႁွင်းၶွမ်ႇမတီႇတူဝ်တႅၼ်းသၽႃးမိူင်းႁူမ်ႈတုမ် CRPH သေဢမ်ႇၵႃး ပိုၼ်ၽၢဝ်ႇဝႆႉဝႃႈ တေၸုၵ်းၾၢႆႇၵူၼ်းမိူင်း တေၸွႆႈထႅမ်ၵူၼ်းမိူင်းၸိူဝ်းပၢႆႈသိုၵ်းမၢၼ်ႈ ယွၼ်ႉသိုၵ်းမၢၼ်ႈၸႂ်ႉလၢႆးႁုၵ်ႉႁၢႆႉ ပေႃႉထုပ်ႉပိုတ်းယိုဝ်းၶႃႈႁႅမ်ၸိူဝ်းၼၼ်ႉ ဝႃႈၼႆဝႆႉ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ၶႅၼ်းတေႃႈၸွႆႈတဵၵ်းလၢႆႉ တဵၵ်းသျႄး သိုပ်ႇပိုၼ်ၽႄႈပၼ်ႁႅင်းႁဝ်းၶႃႈ တီႈၾဵတ်ႉပုၵ်ႉၽဵတ်ႉ ၸိုဝ်ႈသျၢၼ်းၼိဝ်းလႄႈ ၸွႆႈသပ်ႉသၶရၢႆႉပၼ်ႁႅင်းႁဝ်းၶႃႈ တီႈယူႇထုပ်ႉ သေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။